ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ်လၢႆးပိၼ်ႇၽႃႇသႃႇ တီႈၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ မၼ်းတၢင်ႇၶိုၼ်ႈမႃးၶႃႈၼေႃႈ။ ဢဝ်တၢင်ႇၶိုၼ်ႈမႃး လိၵ်ႈထႆးမဵဝ်းၼႆႉ ႁဝ်းၶႃႈဢမ်ႇမေႃၽတ်းၼႆၵေႃႈ မၼ်းၵေႃႈတေပိၼ်ႇပၼ်လိၵ်ႈမၢၼ်ႈၸိူင်ႉၼႆၶႃႈၼေႃႈ။ ၶႃႈတေမႃးၼႄလၢႆးႁဵတ်းမၼ်းၼႆၶႃႈၼေႃႈ။ မၼ်းၸိူင်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်လိၵ်ႈထႆးၶႃႈၼေႃႈ။ ႁဝ်းၶႃႈဢမ်ႇမေႃလူ ဢမ်ႇမေႃၽတ်းၼႆၵေႃႈ တိုၵ်ႉၼႆၼေႃႈ။ တိုၵ်ႉၼႆၶႃႈၼေႃႈ။ မၼ်းၵေႃႈတေပိၼ်ႇပၼ်လိၵ်ႈမၢၼ်ႈၼႆၶႃႈၼေႃႈ။ ၼႆၶႃႈၼႃႇ ၼႆၶႃႈ တေပိၼ်ႇပၼ်လိၵ်ႈမၢၼ်ႈမူတ်းမူတ်းၼႆၶႃႈၼေႃႈ။ ၶႃႈၼႃႇ ၼင်ႇဢၼ်ၼႆႉၶႃႈၼေႃႈ။ ႁဝ်းၶႃႈဢမ်ႇမေႃၽတ်းၵေႃႈ တႅမ်ႈဝႃႈႁိုဝ် ႁဝ်းၶႃႈဢမ်ႇႁူႉၼႆၵေႃႈ တိုၵ်ႉၼႆၼႆၶႃႈ။ ၼႆၶႃႈၼႃႇ ၼႆၶႃႈ မၼ်းတေပိၼ်ႇပၼ်လိၵ်ႈမၢၼ်ႈၸိူင်ႉၼႆၶႃႈၼေႃႈ။ ၵေႃႈၶႃႈတေမႃးၼႄလၢႆးမၼ်းၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈၼေႃႈ ပေႃးႁဝ်းၶႃႈၶဝ်ႈမႃးတီႈၼႂ်းၽဵတ်ႉႁဝ်းၶႃႈယဝ်ႉၼႆ မႃးတဵၵ်းတီႈၶႃႈၼေႃႈ။ ၶဝ်ႈၵႂႃႇတီႈၼႂ်းမေႇၼူးႁဝ်းၶႃႈၼႆၶႃႈၼေႃႈ။ ၶႃႈၼေႃႈ ၶဝ်ႈၵႂႃႇယဝ်ႉ လိူၼ်ႈလူင်းတၢင်းတႂ်ႈသုတ်းသုတ်းၶႃႈ။ လူင်းယဝ်ႉမႃးႁႃ မႃးဢဝ်တီႈသတိၼ်ႇၼႆၶႃႈၼေႃႈ။ ႁၢင်ႈမၢၵ်ႇလွၵ်ႉႁႅင်းၼႆၶႃႈၼေႃႈ။ ၼႆၶႃႈ ယဝ်ႉၵေႃႈ ဢဝ်သတိၼ်ႇထႅင်ႈၶႃႈ။ သတိၼ်ႇၼႆၶႃႈၼႃႇ တၢင်းၼိူဝ်ၼႆႉသုတ်းသုတ်းၶႃႈ။ သတိၼ်ႇမႃးၼႆၶႃႈၼႃႇ။ ဢၼ်ၼႆႉၶႃႈၼေႃႈ ပွတ်းမႃး ဢၼ်တွႆႇပႃႇတႃႇပႅၼ်ႇသူမ်မုၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆၶႃႈၼႃႇ ပေႃးဝႃႈပဵၼ်လိၵ်ႈဢင်းၵိတ်ႉၼႆၵေႃႈ မၼ်းတေပဵၼ်ႁၢင်ႈၵမ်ႇၽႃႇဝႆႉၸိူင်ႉၼႆၼႆၶႃႈၼေႃႈ။ ၼႆၶႃႈၼေႃႈ ၼႆၶႃႈၼႃႇ တဵၵ်းၶဝ်ႈၵႂႃႇၶႃႈ။ ပေႃးတဵၵ်းၶဝ်ႈယဝ်ႉၵေႃႈ မၼ်းၵေႃႈတေမႃးၶႃႈၼေႃႈ။ ၼႆႉ ဢၼ်ၼႆႉ လႅင်းမၼ်းပေႃးၶႅမ်ႉၼႆၶႃႈၼေႃႈ။ ၼႆၶႃႈၼႃႇ ပႂ်ႉၵမ်းၼိုင်ႈၶႃႈ။ လႅင်းၶႃႈ ပေႃးၶႅမ်ႉၼႆၶႃႈၼေႃႈ။ ၶိုၼ်းမႅတ်ႉတဵၵ်းဢွၵ်ႇ ၶိုၼ်းမႅတ်ႉၶဝ်ႈၵမ်းၼိုင်ႈၶႃႈၼေႃႈ။ ၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ မိူဝ်ႈလဵဝ်ၶႃႈ လၢႆးမၼ်းပဵၼ် မျၢၼ်ႇမႃႇဝႃႇတႃႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တဵၵ်းၶဝ်ႈၵႂႃႇၶႃႈ။ ၶိုၼ်ႈမႃးၼႆႉၶႃႈၼေႃႈ တဵၵ်းၶဝ်ႈတၢင်းၼိူဝ်ၼႆႉ ထႅဝ်တၢင်းၼိူဝ်လႆႈသုတ်းသုတ်းၶႃႈၼႃႇ။ မီးသၢမ်ထႅဝ် တဵၵ်းထႅဝ်တၢင်းၼိူဝ်လႆႈသုတ်းသုတ်းၶႃႈ ၼႃႇ တဵၵ်းၶဝ်ႈၵႂႃႇၶႃႈၼႃႇ ၼႃႇၶႃႈ။ ႁဝ်းၶႃႈ ၶႂ်ႈပိၼ်ႇဢၼ်လႂ် ပဵၼ်ၽႃႇသႃႇဢီႈသင်ၼႆ ႁဝ်းၵေႃႈမႃးလိူၵ်ႈဢဝ်ၼႆၶႃႈၼႃႇ။ ႁဝ်းမေႃလိၵ်ႈဢီႈသင်ၼႆၵေႃႈ မိူၼ်ၼင်ႇဝႃႈၼႆၼႆၵေႃႈ ႁဝ်းၶဝ်တၢင်ႇမႃးလိၵ်ႈဢင်းၵိတ်ႉၼႆၵေႃႈ မၼ်းၵေႃႈတေပိၼ်ႇပဵၼ်လိၵ်ႈမၢၼ်ႈမူတ်းမူတ်းၼႆၶႃႈၼေႃႈ။ ၼႆၶႃႈၼႃႇ ၼႆၼေႃႈ မျၢၼ်ႇမႃႇၼႆၶႃႈၼေႃႈ ၵေႃႈလိူၵ်ႈမျၢၼ်ႇမႃႇဝႃႇတႃႇၼႆၶႃႈၼေႃႈ။ ၼႆၶႃႈၼေႃႈ သင်ဝႃႈၶႂ်ႈဢဝ်လိၵ်ႈထႆးပဵၼ်လိၵ်ႈ ၶႂ်ႈဢဝ်လိၵ်ႈမၢၼ်ႈပဵၼ်လိၵ်ႈထႆးၼႆၶႃႈၼေႃႈ ၵေႃႈလိူၵ်ႈလိၵ်ႈထႆးၶႃႈၼေႃႈ။ ၼႆၶႃႈ ၶႃႈတေပိၼ်ႇဢဝ်လိၵ်ႈတၢင်ႇမဵဝ်း ႁႂ်ႈပဵၼ်လိၵ်ႈမၢၼ်ႈၼႆ ႁႂ်ႈႁဝ်းၶႃႈမႃးၽတ်းပွင်ႇၸႂ်ၼၼ်ႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းသိမ်းၶႃႈၼေႃႈ။ ပေႃးႁဝ်းၶႃႈလိူၵ်ႈလိၵ်ႈႁဝ်းၶႃႈမေႃၼၼ်ႉယဝ်ႉ ႁဝ်းၶႃႈတေၽတ်းလႆႈၼၼ်ႉယဝ်ႉ ၵေႃႈတဵၵ်းသိမ်းၶႃႈၼေႃႈ။ သဵပ်ႉၶႃႈၼေႃႈ။ ၼႆၶႃႈၼေႃႈ။ ပေႃးဢဝ်ဢွၵ်ႇမႃး မႃးမျၢၼ်ႇမႃႇဝႃႇတႃႇၼႆၵေႃႈ မၼ်းလႆႈၶႃႈၼေႃႈ။ ၶႃႈၼႃႇ ၶဝ်ႈမႃးတူၺ်းၶႃႈၼေႃႈ။ ၶႃႈၼေႃႈ မၼ်းတေပိၼ်ႇပၼ်မၼ်းမူတ်းၼႆၶႃႈ ၼႆၶႃႈၼေႃႈ။ ၼင်ႇႁိုဝ်လႆႈ ပေႃးၶႃႈတေလႆႈၸႂ်ႉဝႆႉလိၵ်ႈယူႇၼီႇၶူတ်ႉၼႆၶႃႈၼေႃႈ။ ပေႃးဝႃႈပဵၼ်ယူႇၼီႇၶူတ်ႉ မၼ်းၸင်ႇတေလႆႈလီၼႆၶႃႈၼေႃႈ။ ပေႃးပဵၼ်ၸေႃႇၵီႇဝႃႈၸိူင်ႉၼႆ မၼ်းတေဢမ်ႇပေႃးလႆႈၼႆၶႃႈၼေႃႈ။ ၼႆၶႃႈၼေႃႈ ၼႆၶႃႈၼႃႇ။ ၼႆႉၵေႃႈ တၢင်းၼိူဝ်ၼႆႉၵေႃႈ ပဵၼ်လိၵ်ႈထႆးၼႆ တၢင်းတႂ်ႈၼႆႉၵေႃႈ ၶႃႈ မၼ်းပိၼ်ႇပၼ်ယဝ်ႉၼႆၶႃႈၼေႃႈ။ ၼႆၶႃႈၼႃႇ ၼႆၶႃႈ ၶႃႈ ဢၼ်ၼၼ်ႉ မၼ်းတင်ႈၼႂ်း မႅတ်ႉသဵတ်ႉမၼ်းဝႃႈၸိူင်ႉၼႆၵေႃႈ ၼႆၶႃႈၼႃႇ ၼႆၶႃႈၼႃႇ ၶေႃႈၵႂၢမ်းၼႆၶႃႈၼေႃႈ။ ၼႆႉၵေႃႈ မၼ်းတေပိၼ်ႇပၼ်ၼႆၶႃႈၼႃႇ ၼႆၶႃႈၼႃႇ။ ၼင်ႇဝႃႈ ပိူၼ်ႈပၼ်ၶွမ်ႇမႅၼ်ႉမႃး ႁဝ်းၶႃႈဢမ်ႇမေႃ မၼ်းပၼ်လိၵ်ႈထႆး လိၵ်ႈဢင်းၵိတ်ႉ လိၵ်ႈသင်ၵေႃႈ ၵေႃႈယဝ်ႉၼႆၶႃႈၼေႃႈ။ ၼႆၶႃႈၼႃႇ မၼ်းတေပိၼ်ႇပၼ်ၸိူင်ႉၼႆၶႃႈၼေႃႈ။ ၼႃႇ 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 ပိၼ်ႇပၼ်လိၵ်ႈ ပဵၼ်လိၵ်ႈမၢၼ်ႈမူတ်းၼႆၶႃႈၼေႃႈ။ ၼႆၶႃႈၼႃႇ ၼႆၶႃႈၼေႃႈ။ မိူၼ်ၼင်ႇဢၼ်ၼႆႉ ႁဝ်းဢမ်ႇမေႃၽတ်းၼႆၵေႃႈ တဵၵ်းဢဝ်တီႈၼႆႈၵေႃႈ ၽတ်းၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈ လႆႈပွင်ႇၸႂ်ဝႃႈ ပိူၼ်ႈတႅမ်ႈမႃးၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼၼ်ႉၼိုင်ႈၼႆၶႃႈၼေႃႈ။ လဵဝ်ႁူဝ်ၼႆႉၵေႃႈ တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ တွၼ်ႈတႃႇတီႈၵူၼ်းဢၼ်ဢမ်ႇမေႃၼၼ်ႉၼႆၶႃႈၼေႃႈ။ တွၼ်ႈတႃႇတီႈၵူၼ်းဢၼ်ဢမ်ႇမေႃႁႂ်ႈဢိတ်းၼၼ်ႉၼႆၶႃႈၼေႃႈ။ တူၺ်းႁႂ်ႈၵေႃႈ ႁဵတ်းၸွမ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႅၼ်းတေႃႈ ၸွႆႈတိတ်းတၢမ်းပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။